ၵူၼ်းတီႈဢၼ်ဢမ်ႇယၢမ်ႈၽၢၼ် ၶဝ်ၵေႃႈတေဢမ်ႇႁူႉဝႃႈ ဢရသႃႇၵူၼ်းၽၢၼ်ၼႆႉ မၼ်းပဵၼ်ၸိူင်ႉႁိုဝ် ၼမ်ႉၸဵမ်းၼမ်ႉသူမ်ႈလွင်ႈၽၢၼ်ၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မၢင်ၵေႃႉလၢတ်ႈဝႃႈ ငိုၼ်းမၼ်းဢမ်ႇဢယေးယႂ်ႇတွၼ်ႈတႃႇၸၢတ်ႈပၢၼ်ႁဝ်းၶႃႈလေႃႇ။ ၵႃႈၶႂ်ႈမီးဝႃႈ ငိုၼ်းဢမ်ႇႁူႉႁဝ်းတေတၢႆမိူဝ်ႈလႂ်၊ ၵႃႈၶႂ်ႈမီးဝႃႈ လူတ်ႉ၊ ၵႃႈၶႂ်ႈမီးႁိူၼ်းၶႅမ်ႉၶႅမ်ႉ။ ၵႃႈပၢၼ်တီႈလဵဝ်ၼႆႉ ပေႃးပိူၼ်ႈမႃးမၢင်ႇၵၼ်ႁေ မီးလွင်ႈသုၵ်ႉသၵ်ႉႁေၼႆ မၼ်းၵေႃႈႁၢႆၵႂႃႇၸွမ်းဢႃႉ ၸွင်ႇၸႂ်ႈၶႃႈ။ ၶဝ်ဝႃႈၵေႃႈမႅၼ်ႈယူႇ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းမီးငိုၼ်း ႁဝ်းၶႂ်ႈၵိၼ်သင် ႁဝ်းၵေႃႈၵိၼ်လႆႈ၊ ႁဝ်းၶႂ်ႈၶဝ်ႈလၢၼ်ႉၸိူင်ႉႁိုဝ် ႁဝ်းၵေႃႈၶဝ်ႈလႆႈ၊ ႁဝ်းၶႂ်ႈၵႂႃႇလႄႇတီႈလႂ် ႁဝ်းၵေႃႈလႄႇလႆႈ၊ ႁဝ်းၶႂ်ႈၼုင်ႈၸိူင်ႉႁိုဝ် ႁဝ်းၵေႃႈသိုဝ်ႉၼုင်ႈလႆႈ၊ ႁဝ်းၶႂ်ႈယူႇၸိူင်ႉႁိုဝ် ႁဝ်းၵေႃႈယူႇလႆႈ ၸွင်ႇၸႂ်ႈၶႃႈ။ ဢၼ်လမ်ႇလွင်ႈတီႈသုတ်းၵေႃႈ သင်ၸိူဝ်ႉဝႃႈ ႁဝ်းပဵၼ်သင်မႃးသေလွင်ႈ ႁဝ်းဢမ်ႇယူႇလီမႃး ဢမ်ႇၼၼ်ၵေႃႈ ၵေႃႉဢၼ်ႁဝ်းႁၵ်ႉ ၵူၼ်းၼႂ်းၼႃႈႁိူၼ်း ပဵၼ်သင်မႃးသေလွင်ႈ လူဝ်ႇၵႂႃႇႁူင်းယႃ ႁူင်းယႃသမ်ႉၵႃႈၶၼ်ယႂ်ႇ ႁဝ်းဢမ်ႇမီးငိုၼ်း ႁဝ်းတေႁဵတ်းၸိူင်ႉႁိုဝ်ၶႃႈ။ ႁဝ်းၵေႃႈတေဝူၼ်ႉ တုၵ်ႉၸႂ် တူၵ်းၼမ်ႉတႃ ၸွင်ႇၸႂ်ႈၶႃႈႁိုဝ်။ ၶႂ်ႈဝႃႈၼႆၵေႃႈ မၼ်းဢမ်ႇပဵၼ်ၶွင်လမ်ႇလွင်ႈလႆႈၵူႈတီႈၵူႈတၢင်းသေတႃႉၵေႃႈ ႁဝ်းၸမ်ပဵၼ် ႁဝ်းတိုၼ်းလူဝ်ႇလႆႈႁႃႁႂ်ႈမၼ်းလႆႈၶႃႈဢႃႉ။ ႁႃတွၼ်ႈတႃႇႁဝ်းတေလႆႈၵိၼ် ႁႃတွၼ်ႈတႃႇႁဝ်းတေလႆႈလႄႇ ႁႃတွၼ်ႈတႃႇၵေႃႉဢၼ်ႁဝ်းႁၵ်ႉ ၽွင်းမိူဝ်ႈၶဝ်ဢမ်ႇယူႇလီ ဢမ်ႇဝႃႈတွၼ်ႈတႃႇတူဝ်ၸဝ်ႈၵဝ်ႇ ၵေႃႉဢၼ်ႁဝ်းႁၵ်ႉၵေႃႈ ပႃးတူဝ်ၸဝ်ႈၵဝ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းဢမ်ႇႁၵ်ႉတူဝ်ၸဝ်ႈၵဝ်ႇ ႁဝ်းတေၶႂ်ႈႁႂ်ႈတူဝ်ၸဝ်ႈၵဝ်ႇလီ ႁဝ်းတေၶႂ်ႈႁႂ်ႈတူဝ်ၸဝ်ႈၵဝ်ႇလႆႈၵိၼ်လီယူႇလီႁဵတ်းသင် ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းၵေႃႈပဵၼ်ၵူၼ်းတီႈဝႃႈႁၵ်ႉတူဝ်ၸဝ်ႈၵဝ်ႇ ႁဝ်းတိုၼ်းလူဝ်ႇလႆႈႁႃငိုၼ်းႁႂ်ႈမၼ်းလႆႈၶႃႈ တွၼ်ႈတႃႇၼႂ်းၸၢတ်ႈပၢၼ်ႁဝ်း တွၼ်ႈတႃႇႁဝ်းတေလႆႈယူႇတီႈၶႅမ်ႉ တွၼ်ႈတႃႇႁဝ်းတေလႆႈၵိၼ်ဢၼ်လီလီ တွၼ်ႈတႃႇႁဝ်းတေလႆႈယႃၵူၼ်းၵေႃႉဢၼ်ႁဝ်းႁၵ်ႉ မၼ်းၵေႃႈဢမ်ႇလႆႈၵူႈတီႈၵူႈတၢင်းသေတႃႉၵေႃႈ မၼ်းၵေႃႈႁဵတ်းႁႂ်ႈၸၢတ်ႈပၢၼ်တူဝ်ၸဝ်ႈၵဝ်ႇလွတ်ႈလႅဝ်း မၼ်းႁဵတ်းႁႂ်ႈၸၢတ်ႈပၢၼ်တူဝ်ၸဝ်ႈၵဝ်ႇၼႆႉလီၶိုၼ်ႈ ၵွပ်ႈပိူဝ်ႈငိုၼ်းၵူၺ်းၵူၺ်းၶႃႈဝႃႈၼေႃႈ။ ယွၼ်ႉၼၼ်လႄႈၼႆႉ ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်ဢီႈသင် ႁဝ်းၵေႃႈတွင်ႈတူၺ်းဝႃႈ ၼႃႈၵၢၼ်တီႈဢၼ်ႁဝ်းလိူၵ်ႈ ၶၢဝ်းယၢမ်းတီႈဢၼ်ႁဝ်းပၼ်မၼ်းဝႆႉယူႇၼႆႉ ပၼ်ႁေလႄႈ ႁဵတ်းသၢင်ႈယူႇၼႆႉၼႆ မၼ်းလႆႈဢီႈသင်တွၼ်ႈတႃႇႁဝ်း မၼ်းမႅင်ႇဢီႈသင်တွၼ်ႈတႃႇပိူၼ်ႈ ႁဝ်းလူဝ်ႇလႆႈမေႃတူၺ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ပေႃးဢမ်ႇလႆႈၶူၵ်းတႃမၼ်း မၼ်းႁဵတ်းလေႃႇ၊ ပေႃးဢမ်ႇလႆႈ ၵူဝ်ပိူၼ်ႈဝႃႈႁဝ်းၸိူင်ႉၼၼ် ပေႃးဢမ်ႇလႆႈတႃမၼ်း မၼ်းမႃးႁဵတ်းလေႃႇ ဢၼ်ဝႃႈ ၽႂ်ၵေႃႈၶႂ်ႈယဝ်ႉၼႃႇ ပေႃးဢမ်ႇလႆႈဢီႈသင်တွၼ်ႈတႃႇတူဝ်ၸဝ်ႈၵဝ်ႇ မၼ်းဢမ်ႇမီးၽႂ်မႃးဢဵၼ်ၵေႃႉႁဝ်း မၼ်းဢမ်ႇမီးၽႂ်မႃးႁွင်ႉႁႃႁဝ်း မၼ်းဢမ်ႇမီးၽႂ်မႃးၵပ်းသိုပ်ႇႁဝ်းသေၵေႃႉၶႃႈလေႃႇ။ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်း ပိူၼ်ႈၵေႃႈၶႂ်ႈလႆႈလၢႆးလႆႈတီႈႁဝ်းလႄႈ ပိူၼ်ႈမႃးဢဵၼ်ၵေႃႉႁဝ်း၊ ႁဝ်းၵေႃႈၶႂ်ႈလႆႈလၢႆးလႆႈတီႈပိူၼ်ႈလႄႈ ႁဝ်းၵေႃႈဢဵၼ်ၵေႃႉပိူၼ်ႈမိူၼ်ၵၼ်။ ဢမ်ႇမီးၽႂ်သုမ်းၶၢဝ်းယၢမ်းလၢႆလၢႆ ယွၼ်ႉပိူဝ်ႈၵူၼ်းသေၵေႃႉၵေႃႉသေၵေႃႉ တွင်းၸႂ်ၶႃႈႁိုဝ်။ ယွၼ်ႉၼၼ်လႄႈ ပေႃးဝႃႈၵေႃႈ မၼ်းၼၵ်းႁႅင်းၵႂႃႇ တွင်းၸႂ်ၶႃႈ။ ၵူၺ်းၵႃႈ မီးၵူၼ်းတီႈဝႃႈလၢတ်ႈဢွၵ်ႇလႄႈ ဢမ်ႇလၢတ်ႈဢွၵ်ႇၵူၺ်း။ ႁဝ်းလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉၼႃႈႁိူၼ်းတူဝ်ၸဝ်ႈၵဝ်ႇ ၶတ်းၸႂ်ႁႃငိုၼ်း တွၼ်ႈတႃႇၶၢဝ်းယၢမ်းတေလႆႈလွတ်ႈလႅဝ်းလႄႈ တွၼ်ႈတႃႇတူဝ်ၸဝ်ႈၵဝ်ႇ ႁႂ်ႈပဵၼ်ၵူၼ်းတီႈသၢင်ႈၼႃႈႁိူၼ်းလီတီႈသုတ်းၶႃႈၼေႃႈ။ ဢူဝ်ႇၶေႇၶႃႈ သင်ၸိူဝ်ႉဝႃႈ ၶႃႈၶဝ်လူး တေလႆႈသၢင်ႈၸိူင်ႉႁိုဝ်ၶႃႈလႃႇ တေလႆႈဝူၼ်ႉၸိူင်ႉႁိုဝ်ၶႃႈလႃႇၼႆ ၵေႃႈၵပ်းသိုပ်ႇထၢမ်မႃးလႆႈၼေႃႈ ၵပ်းသိုပ်ႇထၢမ်မႃးလႆႈ လၢတ်ႈတေႃႇမႃးလႆႈ တိူင်ႇပၢင်ႇမႃးလႆႈ ယိၼ်းၸူမ်းႁပ်ႉတွၼ်ႈပီႈၼွင်ႉပၼ်ႁႅင်းၵူႈၵေႃႉၶႃႈၼေႃႈ။